မႂ်ႇသုင်ထိုင် ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈ တင်းသဵင်ႈၶႃႈဢေႃႈ။ ယၢမ်းလဵဝ် တီႈလႅၼ်လိၼ်တႆးထႆး ဝဵင်းတႃႈၶီႈလဵၵ်းၼႆႉ လူတ်ႉႁပ်ႉၸၢင်ႈသၢမ်လေႃႉ သူင်ႇၶႅၵ်ႇ ၶဝ်ႈဢွၵ်ႇလႅၼ်လိၼ် ၼမ်ၶိုၼ်ႈမႃးႁႅင်း။ ၵၢၼ်ငၢၼ်းၼႂ်းပိုၼ်ႉတီႈ သမ်ႉဢမ်ႇပေႃးပဵၼ်ၵၢၼ်လႄႈ ၵူၼ်းၸၢင်ႈလူတ်ႉ ၶဝ်ႈဢွၵ်ႇမႄႈသၢႆ တႃႈၶီႈလဵၵ်းၵေႃႈ လူတ်းလူင်း။ ယွၼ်ႉၼၼ် ႁဵတ်းႁႂ်ႈၵူၼ်းႁေႃႈလူတ်ႉသၢမ်လေႃႉၶဝ် ယၢပ်ႇၽိုတ်ႇ တႃႇႁႃၵိၼ်လဵင်ႉတွင်ႉၼႆၶႃႈ။ ၼေႃႈ မႃးၼႆႉ မၼ်းမႃးတၢမ်းလင် ၶဝ်မႃးသိုဝ်ႉသၢမ်လေႃႉ မႃးႁပ်ႉၸၢင်ႈသိုဝ်ႉၶၢႆၼၼ်ႉၼႃႇ။ ၵေႃႈလႆႈၼႃႇ ၶႃႈၸိူဝ်းၼၼ်ႉ ပိူၼ်ႈၵေႃႈၵႂႃႇဝႃႈပႆဢေႃႈ။ လဵဝ်ၼႆႉ မၼ်းလူင်းၵၢၼ်လူင်းငၢၼ်းၼႆႉ ၶိုဝ်း ၵေႃႈ ဝၼ်းၼႆႉၵေႃႈ သုတ်းတႄႉ ပိူၼ်ႈၵေႃႈ ၶဝ်ၵေႃႈဢွၵ်ႇဢေႃႈ။ မၼ်းၵေႃႈလႆႈ မၼ်းၵေႃႈလႆႈ ဝၼ်းဝၼ်းၼႆႉၵေႃႈ မၼ်းၵေႃႈယူႇၶႃႈၼႆႉ။ လဵဝ် ဢွၼ်ႊလၢႆႊၵေႃႈ မၼ်းၺႃးပႅတ်ႈသေ ၵေႃႈ ဢွၼ်ႊလၢႆႊၵေႃႈ မီးတီႈၵႃႈတီႈၵူၼ်းမႃးသိုဝ်ႉ ၵေႃႈ ၶဝ်ၵေႃႈလႆႈၶၢႆလီ ၵေႃႈသႅင်ႇၶဝ်ၵေႃႈ ၵေႃႈ ပီၼႆႉ မၼ်းၵေႃႈ ၼင်ႇငိုၼ်းၼင်ႇတွင်း ၶၢႆယႃႈၼင်ႇသင်မၼ်းၼႃႇ။ ပိူင်လူင်တႄႉၵေႃႈ မၢၵ်ႇမႅင်းၼႆႉ မီးလၢႆမဵဝ်းၶႃႈၼေႃႈ။ တဵမ်ဢဝ်မၢၵ်ႇၽင်လိၼ်ၼႆႉ မၢၵ်ႇဢၼ်ႁၢင်ႈၵၢင်ႇဝႆႉၸိူဝ်းၼႆႉၶႃႈၼေႃႈ။ မၢၵ်ႇၽင်လိၼ်ၵေႃႈ မီးထႅင်ႈလၢႆမဵဝ်းဢေႃႈ။ မၢၵ်ႇမၢင်မဵဝ်းၼႆႉ ပဵၼ်မၢၵ်ႇၽင်လိၼ်ဢေႃႈ။ ၵူၺ်းၵႃႈဝႃႈ ႁူဝ်မၼ်းတေပႅၼ်ႇဝႆႉၼိူဝ်လိၼ်ဢီး ၸိူင်ႉၼၼ်ၵေႃႈမီးၼၼ်ႉၼႃႇၼေႃႈ။ မိူၼ်ၼႆၶႃႈ ႁၢင်ႈမၼ်း။ ဢေႃႈ ဢၼ်ၼႆႉတေပဵၼ်ႁူဝ်ပႅၼ်ႇဝႆႉၼိူဝ်လိၼ်ဢီးဢီးၼၼ်ႉၼႃႇၼေႃႈ။ ယဝ်ႉၵေႃႈ ဢၼ်ႁူဝ်မၼ်းပႅၼ်ႇၼိူဝ်လိၼ်ႁေ တေပဵၼ်ႁၢင်ႈၶူၺ်လိၼ်မႂ်ႇမႂ်ႇ ၸိူင်ႉၼႆၵေႃႈမီးဢေႃႈ။ ၸွမ်းလိၼ်ၼႆႉၼႃႇ တေမီးထႅင်ႈမၢၵ်ႇဢၼ်ႁၢင်ႈၵၢင်ႇဝႆႉၸွမ်းၸိူၵ်ႈ ၸိူင်ႉၼႆၵေႃႈမီးဢေႃႈ။ ပေႃးဝႃႈႁဝ်းၵႂႃႇၽႃႇၺႃးၸိူၵ်ႈမၼ်းၼၼ်ႉၵေႃႈ ၺႃးၸိူၵ်ႈမၼ်းၼႆ တေႁဵတ်းႁႂ်ႈမၢၵ်ႇတႅၵ်ႇၼၼ်ႉၼႃႇၼေႃႈ။ ဢၼ်ၼႆႉၶႃႈ။ ဢေႃႈ ဢၼ်ၼႆႉၶႃႈၼေႃႈ။ ၸႂ်ႈဢေႃႈ။ ႁိူဝ်ႉ မၢၵ်ႇႁိုဝ်လႃႇၼၼ်ႉ။ ႁႃႉ ၸႂ်ႈလႃႇ။ ပေႉၵိုတ်း ယႃႇပေမႃးႁၢမ်ႈထုၵ်ႇလီယူႇၸမ်ၼႆႉ။ ထွႆ ထွႆဢွၵ်ႇၵႂႃႇၵဝ်ႇၶိုၼ်းၼႃႇ။ ထွႆလီလီၼႃႇ။ ဢေႃႈ ပေႃးႁဝ်းၶႃႈႁၼ်ၺႃးမၢၵ်ႇမႅင်းၸိူင်ႉၼႆ ႁဝ်းၶႃႈထုၵ်ႇလီႁဵတ်းမိတ်ႈမၢႆဝႆႉယူႇၶႃႈၼေႃႈ။ ၼၼ်ႉၼႃႇဝႃႈ ၸႂ်ႈဝႃႈ ဢၼ်ႁဵတ်းမိတ်ႈမၢႆၼႆႉ ပဵၼ်ပုၼ်ႈၽွၼ်းႁဝ်းၵမ်းလဵဝ်ဝႃႈ။ ယဝ်ႉၵေႃႈ ပေႃးဝႃႈ ၾၢႆႇၵႅတ်ႇၶႄမၢၵ်ႇမႅင်းၶဝ်ၼေႃႈ ယၢမ်ႈလၢတ်ႈဝႃႈ ပေႃးဝႃႈႁၼ်မၢၵ်ႇမႅင်းၸိူင်ႉၼႆၼႆ ႁဝ်းထုၵ်ႇလီထွႆမႃးတၢင်းၵဝ်ႇ မွၵ်ႈ 10 ယၢင်ႈၼႆၼႆဝႃႈၼႃႇ။ ပေႃးယဝ်ႉၵေႃႈ ႁဵတ်းမိတ်ႈမၢႆဝႆႉ ၼင်ႇႁိုဝ်ၵူၼ်းၸိူဝ်းဢမ်ႇႁူႉၼၼ်ႉ တေၽွႆၺႃးၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ ႁဝ်းထုၵ်ႇလီႁဵတ်းဝႆႉၼၼ်ႉၼႃႇၼေႃႈ။ ၽွင်းၸဝ်ႈလူတ်ႉသၢမ်လေႃႉၶဝ် ထူပ်းတၢင်းယၢပ်ႇ တႃႇတေႃႉသူင်ႇၶႅၵ်ႇၼႆႉ ၸဝ်ႈလူတ်ႉၸိူဝ်းၵိုတ်းပႂ်ႉႁပ်ႉၶႅၵ်ႇ ၾၢႆႇၼႃႈၵၢတ်ႇမႄႈသၢႆၼၼ်ႉ ၺႃးပလိၵ်ႈထႆးတီႉၺွပ်း 50 ၵေႃႉ။ ၼႆႉပဵၼ်ၵႂႃႇၼႂ်းဝၼ်းထီႉ 20 လိူၼ်ၸူႇလၢႆႇ ပီ 2026။ ၸိူဝ်းၺႃးတီႉၺွပ်းၼၼ်ႉ ၼိုင်ႈၵေႃႉလႆႈၺႃးတၢမ်ႇငိုၼ်း 5,000 ဝၢတ်ႇ ငိုၼ်းမၢၼ်ႈမွၵ်ႈ 600,000 ပၢႆၼႆၶႃႈ။ ၵႂႃႇၸွတ်ႇဝႆႉတီႈၼႃႈၵၢတ်ႇတႄႉ မၼ်းၵႂႃႇၸွတ်ႇၼမ်မႃး ႁဵတ်းၼႆဝႃႈ ၵူၼ်းလၢတ်ႈပီႈၸင်း ႁဵတ်းၼႆ ၸႅင်ႈၶဝ်ၸိူင်ႉၼႆယဝ်ႉ လႆႈၵမ်ႇၼူတ်ႇမႃးၼႆႉ လႆႈသဵင်ႈၵႂႃႇႁဵတ်းၼႆဝႃႈ ၼႃႈၵၢတ်ႇ ပၼ်ၵိုတ်းဢိတ်းၼႆဝႃႈ တေၶယၢင်ႇတီႈၼႃႈၵၢတ်ႇ ဢၼ်တေမႃးထိုင် သဵၼ်ႈတၢင်းဢၼ်ၼၼ်ႉ တေမႃးထိုင်တီႈႁူၵ်းၶူဝ်လႄႈ ၵူၼ်းလူဝ်ႇသုမ်းၵၢတ်ႇ 50 ဝၢတ်ႇတီႈလႃႈ သၢမ်လေႃႉတဵမ်မူတ်းၼႆဝႃႈ ၵမ်းၽွင်ႈ သတ်းၶဝ်ၽွင်ႈ ၵမ်းတၢင်းဢဝ်ၽွင်ႈၼႆႉ ၸိူင်ႉၼႆၵေႃႈမီးဢႃႈ။ ၸိူင်ႉၶဝ်မႃးၸွမ်းၵူၼ်းၶဝ် မၼ်းၼႆႉၵႂႃႇ ၶိုၼ်ႈၵႂႃႇသွင်ၵေႃႉ ဢၼ်ၼၼ်ႉၵေႃႈမီးဢႃႈ ၸွမ်းၵၼ်ၵႂႃႇၼႆႉ ၶိုၼ်ႈပဵၼ်မႃးၵႂႃႇ မၼ်းမီးတီႈၵွပ်ႈၼႆဝႃႈ ၶဝ်မီးၵႂၢမ်းၽိတ်းဢၼ်ၼၼ်ႉၼႆဝႃႈၼၼ်ႉ။ မိူၼ်ၼင်ႇယၢမ်းလဵဝ် ယူႇတီႈၾၢႆႇၽူႈမီးပုၼ်ႈၽွၼ်းၶဝ် ယင်းမႃးၶၼ်ၵၢၼ်တေႃႉၶူဝ်းၵုၼ်ႇၶၢမ်ႈၶူဝ်ဝႆႉ။ လွင်ႈၼႆႉ ႁဵတ်းႁႂ်ႈတုမ်ႉတိူဝ်ႉၵူၼ်းမိူင်းၸိူဝ်းၶၢမ်ႈၾင်ႇ သိုဝ်ႉၸၢႆႇၵၢတ်ႇၵူၺ်းဢမ်ႇၵႃး တုမ်ႉယွၼ်ႈပႃးၸဝ်ႈလူတ်ႉႁပ်ႉၸၢင်ႈၶဝ်မိူၼ်ၵၼ်။ ယွၼ်ႉၼၼ် တႃႇၸဝ်ႈလူတ်ႉႁပ်ႉၸၢင်ႈၶဝ် တေသိုပ်ႇႁဵတ်းၵၢၼ်ၵႂႃႇတၢင်းၼႃႈၵေႃႈ ယင်းတိုၵ်ႉမႆႈၸႂ်ယူႇၼႆၶႃႈ။ ဝႃႈၵေႃႈ ဝႃႈၵႃႈၼင်ႇမၼ်းဝႃႈ ယႃႇပေၵူၼ်းတၢင်ႇၵူၼ်းၽၢင်သုင်ၼႆဝႃႈ ပေတၢင်ႇသဵင်ႈၽၢင်ၼႆဝႃႈ လဵဝ်မၼ်းတူၺ်းၵူၼ်းပၼ်တၢင်ႇ မၼ်းယင်းဝႃႈၵူၼ်းႁိူၼ်း မၼ်းလႆႈၵႂႃႇတၢင်းလူႇႁႃႉ ဢၼ်ၼၼ်ႉၵေႃႈ မၼ်းသိုဝ်ႉတူႈယဵၼ် ထီႇဝီႇ ၸိူဝ်းၼၼ်ႉ မႃးၸႂ်ႉၼႂ်းႁိူၼ်းၼၼ်ႉလႄႈ လႆႈယူႇ။ ၵူၼ်းၵႃႉလူင်လႄႈ သႅင်ၼၼ်ႉ မၼ်းလႆႈၵႂႃႇသိုဝ်ႉမႃး ၶၼ်သႅင်ဢၼ်ၼၼ်ႉ မၼ်းပၼ်ဢႃႈ မၼ်းတေပဵၼ်ၸိူင်ႉၼႆၵႂႃႇၵေႃႈ တူၺ်းဢၶႅၼ်ႇၼႆႉ မၼ်းတူၺ်းလွၵ်းလၢႆးၼၼ်ႉၼႃႇ မၼ်းပၼ်မၼ်းၼႃႇ မၼ်းၼၼ်ႉၼႃႇ တၢင်းၵႂႃႇ တၢင်းၵႂႃႇ မၼ်းၼၼ်ႉၼႃႇ ပေႃးဝႃႈပဵၼ်လႅၵ်ႈလၢႆႈၵၼ်ၼႆၵေႃႈ ၵမ်ႈၽွင်ႈဝႃႈ ၶၢႆႉၵႂႃႇပဵၼ်ၵၢၼ်ၼင်ႇၼႆ ၵႂႃႇႁဵတ်းၼင်ႇၼႆၵၼ်ၼႆ ၵမ်ႈၽွင်ႈဝႃႈ ၶိုၼ်းၵႂႃႇ ၵမ်ႈၽွင်ႈဝႃႈ ၶၢႆလူတ်ႉၶၢႆၵႃးၵႂႃႇၼင်ႇတၢင်း။ ၵူၼ်းႁေႃႈလူတ်ႉႁပ်ႉၸၢင်ႈ ယင်းလၢတ်ႈထႅင်ႈဝႃႈ မၢင်ၸိူဝ်းလႆႈတေႃႉသူင်ႇၶႅၵ်ႇ လုၵ်ႉတီႈတႃႈၶီႈလဵၵ်း ၶဝ်ႈမႄႈသၢႆယဝ်ႉသေ တေလႆႈပွၵ်ႈၶိုၼ်းလူတ်ႉပဝ်ႇၵူၺ်းလႄႈ ၼင်ႇႁိုဝ်တေလႆႈတၢင်ႇၶူဝ်းတၢင်ႇၵူၼ်းသေ လႆႈငိုၼ်းၶဝ်ႈထႅင်ႈၼၼ်ႉ ၸင်ႇလႆႈပႂ်ႉတီႈၼႃႈၵၢတ်ႇမႄႈသၢႆ။ ၵဵဝ်ႇလူၺ်ႈလွင်ႈပလိၵ်ႈတီႉၺွပ်းၼႆႉသေ ယူႇတီႈၾၢႆႇႁူင်းပလိၵ်ႈမႄႈသၢႆ ပိုၼ်ၽၢဝ်ႇဝႃႈ ဢၼ်လႆႈတီႉၺွပ်းၼႆႉ တႃႇၵႄႈလိတ်ႈလွင်ႈၶွင်ႈၶမ် ဢၼ်ၵိုတ်းလူတ်ႉႁပ်ႉၸၢင်ႈ ဢၼ်ႁဵတ်းႁႂ်ႈတုမ်ႉတိူဝ်ႉၵူၼ်းမိူင်းပိုၼ်ႉတီႈၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်းၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။